ပိုၼ်းဢႃႇသေႃးၵႃႉ တွၼ်ႈမၢႆ 69 ၼႆႉ ၸဝ်ႈတႃႇၼႃႉပဵၼ် ၶိင်းၵျွင်းၶမ်းဢုင်းမေႇ ၼၢႆးၶမ်းလိုၼ်း လုၵ်ႈၸၢႆး ၸၢႆးယီႈမူၼ်ႇၶဝ်တင်းႁိူၼ်း မၢၼ်ႈႁၢင်းသႃႇ ဝဵင်းၼမ်ႉၶမ်း။ ဢၢႆႈလုၵ်ႈဢွၼ်ႇၵွတ်းၼၼ်ႉ တမ်းမႃးလႃႇဢေႈ။ မၼ်းတေၵူဝ်ၵႂႃႇ။ ၸႂ်ႈတႄႉ။ ၼႄႇၼၢင်း ၵုမ်ႇမႃးၸူး တူၵ်းသူၵ်းလူင်းယူႇတီႈၼႆႈလႃႇၼႆႉ။ ၵၢၼ်ဢၼ်ၵဝ်ၸႂ်ႉႁဵတ်းၼၼ်ႉ ႁဵတ်းယဝ်ႉယဝ်ႉႁႃႉ။ ပဵၼ်ႁိုဝ်လႃႇ ဢၵ်ႉၵိၼီႇ။ ၸွင်ႇသူမီးတၢင်းသိူဝ်းႁိုဝ်။ မီးတၢင်းသိူဝ်းၶႃႈဢေႃႈ။ လႄႈ ပေႃးဝၼ်းၼႃႈမႃးၼႆႉ ၶႃႈၼၢင်းတေႁဵတ်းႁႂ်ႈပိူၼ်ႈမီးတၢင်းသိူဝ်းၸွမ်းၵူႈၵေႃႉဢေႃႈ။ ပေႃးၼၼ်တႄႉ ဢၼႃႇၵၢတ်ႈမိူင်းႁဝ်း တေမီးတၢင်းသိူဝ်းတႄႉဢေႃႈၼေႃႈ။ ၶႃႈၶႂ်ႈယွၼ်းႁဵတ်းႁၢင်ႈႁေႃ တွၼ်ႈတႃႇလၢၼ်ယိင်းၶႃႈတီႈၼႆႈ လႄႈ ႁဵတ်းပွႆးပၢင်ၶႅၵ်ႇမၼ်းၼႂ်းႁေႃၼၼ်ႉ တႃႇႁႂ်ႈပေႃးပဵၼ်လွင်ႈယုၵ်ႉယွင်ႈသရေႇၼႃႈတႃမၼ်းၼၢင်းၶိုၼ်း။ ပၢႆးဝူၼ်ႉဢၼ်ၼႆႉလီတႄႉယဝ်ႉၶႃႈ။ ၶႃႈတေႁဵတ်းပၼ်တွၼ်ႈတႃႇလုၵ်ႈပႂ်ႉၶႃႈဢေႃႈ။ ၸဝ်ႈဢမ်ႇလူဝ်ႇမႆႈၸႂ်သင် လွင်ႈၼႆႉႁဝ်းတေၶိုင်ၵူၺ်း။ ၸႂ်ၵႂႃႇ ၸႂ်ၽႅဝ်ၵႂႃႇ။ လွင်ႈၼႆႉၼႆႉ မၼ်းမႃႇတၢပ်ႈလူဝ်ႇမႆႈၸႂ်သင်။ သၼတိယၼႆႉ မၼ်းပဵၼ်ၼွင်ႉၸၢႆးၶႃႈၵေႃႉၼိုင်ႈလူင်ဢႃႈ။ လွင်ႈပွႆးမင်ႇၵလႃႇပၢင်ၶႅၵ်ႇ ၼႂ်းၸၢတ်ႈပၢၼ်မၼ်းၼၼ်ႉ တိုၼ်းတေလႆႈၶႅမ်ႉလႅပ်ႈ။ ၵူႈၸိူဝ်ႉၵူႈလွင်ႈၼႆႉ ၶႃႈတေႁၢင်ႈႁႅၼ်းပၼ် ႁႂ်ႈပေႃးၶႅမ်ႉၶႅမ်ႉလႅပ်ႈလႅပ်ႈ ယႃႇမႆႈၸႂ်။ ပေႃးတေႁဵတ်းႁၢင်ႈႁေႃမႂ်ႇတႄႉ မၼ်းတေၸႂ်ႉၶၢဝ်းယၢမ်းႁိုင်ၶႃႈဢေႃႈ။ ယဝ်ႉၵေႃႈ တႃႇတေႁဵတ်းၼႆႉ သမ်ႉတေလႆႈၸႂ်ႉၵူၼ်းႁဵတ်းၵၢၼ်ၼမ်ဝႆႉၶႃႈဢေႃႈ။ ၸဝ်ႈႁဝ်းၶႃႈ ႁဝ်းၶႃႈၼႆႉၽွမ်ႉ တႃႇတေႁဵတ်းၵၢၼ်ယႂ်ႇ ပေႃးပဵၼ်တႃႇၼႆႉၶႃႈႁႃႉ။ ၼၼ်ႉပွင်ႇဝႃႈ မၼ်းၸဝ်ႈဢမ်ႇပႂ်ႉလႆႈယဝ်ႉ တႃႇတေႁဵတ်းပၢင်ၶႅၵ်ႇၼႆဢေႃႈၼၼ်ႉ။ ၶႃႈမီးၵူၼ်းၵေႃႉဢၼ်တေႁဵတ်းပၼ်ႁႂ်ႈပေႃးယဝ်ႉလႆႈ ၼႂ်း 3 လိူၼ်ၶႃႈဢေႃႈ။ ၵမ်းၼႆႉတႄႉ ဢမ်ႇမီးၵႂၢမ်းထဵင်ၶိုၼ်းယဝ်ႉယူဝ်ႉၼေႃႈ။ လီတႄႉယဝ်ႉ သုသိမႃႇ။ ဢသေႃးၵလူး။ ႁဵတ်းသင်လႄႈ ဢသေႃးၵ ဢမ်ႇပႆႇမႃးလႃႇၼႆႉ။ ၼႆႉမၼ်းဢမ်ႇၸႂ်ႈလၢပ်ႇထမ်ႇမတႃႇ၊ ၵူၺ်းၵႃႈ မၼ်းပဵၼ်လၢပ်ႇဢၼ်ၶိုၵ်ႉၶႅမ်ႉလႄႈၸၼ်ႉသုင်၊ ပဵၼ်လၢပ်ႇၸဝ်ႈၸွမ်ၶိူဝ်းမေႃးရိယႃႉႁဝ်းဢိူဝ်ႈၼႆႉ။ လၢပ်ႇမၢၵ်ႈၼႆႉၼႆႉ ပဵၼ်လၢပ်ႇၸဝ်ႈၸၼ်ႇတၵုပ်ႉတႁဝ်း ဢၼ်လႆႈၸႂ်ႉတိုဝ်းၼႂ်းပၢင်တိုၵ်းၼၼ်ႉဢိူဝ်ႈ။ ယွၼ်ႉပိူဝ်ႈလၢပ်ႇမၢၵ်ႈၼႆႉ ႁဝ်းလႆႈဢွင်ႇပေႉသေ ၸင်ႇလႆႈပဵၼ်မႃးၶိူဝ်းၶုၼ်မေႃးရိယႃႉဢိူဝ်ႈ။ လွင်ႈဢၼ်ပဵၼ်မႃးၸိူင်ႉၼႆၼႆႉ ၵဝ်တေသွၼ်ႇဝႃႈ ပဵၼ်ၵႂၢမ်းယွၼ်းသူးတီႈၸဝ်ႈၸၼ်ႇတၵုပ်ႉတ။ မႂ်းမႃးႁဵတ်းသင်တီႈၼႆႈလႃႇ။ မႂ်းထုၵ်ႇလီၵႂႃႇယူႇတီႈပၢင်လဵင်ႉလူၼၼ်ႉ ၸႂ်ႈႁႃႉ။ ၵူၺ်းၵႃႈ ၶုၼ်ႁေႃၶမ်းဝႃႈ မၼ်းပဵၼ်ၵႂၢမ်းၽိတ်ႈမွၵ်ႇ ၼၼ်ႉမၼ်းၵေႃႈပွင်ႇဝႃႈ ၵွပ်ႈဢမ်ႇၸႂ်ႈၶေႃႈပူင်ၼၵ်းလႄႈ ႁဝ်းၶႂ်ႈၵႂႃႇၵေႃႈလႆႈ ဢမ်ႇၶႂ်ႈၵႂႃႇၵေႃႈလႆႈ။ ၵွပ်ႈပိူဝ်ႈ မၼ်းပဵၼ်ၵႂၢမ်းၽိတ်ႈမွၵ်ႇလႄႈ ၶႃႈၸင်ႇလႆႈမႃးတီႈၼႆႈၼၼ်ႉယိူင်ႈၼႃႇ။ မႂ်းပဵၼ်သင်ၵႂႃႇလႃႇၼႆႉ။ ပၢင်ၶေႉၶဵင်ႇဢၼ်မႂ်းၶႂ်ႈၶဝ်ႈႁူမ်ႈၼၼ်ႉ မၼ်းၸၢင်ႈႁဵတ်းႁႂ်ႈမႂ်းတၢႆလႆႈၵႂႃႇၼေႃႈၼႃႇ။ မႂ်းယႃႇပေလိုမ်းလႄႈ။ ၶႃႈဢမ်ႇလိုမ်းလူး၊ ၶႃႈတေၶၢမ်ႈပူၼ်ႉမၼ်းလႆႈယူႇ။ ၶႃႈၽွမ်ႉယဝ်ႉ။ မႂ်းတေႁိုဝ်ၽွမ်ႉ။ တွင်းလိူဝ်သေႁႂ်ႈမႂ်းလိူၵ်ႈမႃႉၵူၺ်း၊ မႂ်းတေဢမ်ႇႁူႉလွၵ်းလၢႆးၺွပ်းမႃႉၵွၼ်ႇ။ ၵူၺ်းၵႃႈ ၶႃႈၶတ်းၸႂ်လႆႈယူႇၼႃႇ။ ႁိူၺ်း မႂ်းပေႃးဢမ်ႇႁူႉတူဝ်ႁေဢိတ်းႁႃႉ ဢသေႃးၵႃႉ မႂ်းဢမ်ႇၽွမ်ႉ။ ၼႂ်းပၢင်ၶေႉၶဵင်ႇ ပွၵ်ႈၼႆႉၼႆႉ မႂ်းဢမ်ႇႁဵတ်းလႆႈ။ မိူၼ်တင်းဝႃႈမႂ်း ယႃႉၸၢတ်ႈပၢၼ်ၸဝ်ႈၵဝ်ႇၵူၺ်းဢိူဝ်ႈ။ မႂ်းယႃႇပေႁႅင်းၼူၵ်ႇႁႅင်းတိုဝ်ႉၼႃႇလႄႈ။ ဝူၼ်ႉတူၺ်းလီလီ၊ ၵဝ်မႆႈၸႂ်တၢင်မႂ်းဢိူဝ်ႈၼႆႉ။ ဢၼ်ၵဝ်လၢတ်ႈၸိူင်ႉၼႆၼႆႉ တူၺ်းလွင်ႈၵၢၼ်ႁဵၼ်းမႂ်းၼႆႉယဝ်ႉ။ မႂ်းဢမ်ႇပႆႇမီးတၢင်းၶတ်းၸႂ် ၽိုၵ်းၽွၼ်ႉၸဝ်ႈၵဝ်ႇ ႁႂ်ႈၵတ်ႉၶႅၼ်ႇၶိုၼ်ႈ။ ၵွပ်ႈၼႆ မႂ်းယႃႇပေၵုမ်ႇသုမ်းၶၢဝ်းယၢမ်းယူႇလႃႈ။ ၵႂႃႇတီႈပၢင်လဵင်ႉလူၼၼ်ႉသေ ဝႆႉတူဝ်လီလီၵူၺ်းလႄႈ။ ယႃႇပေတိုဝ်ႉတေႃႇၵူၼ်းလူင်ထႅင်ႈ။ ၸွင်ႇပွင်ႇၸႂ်ၵႂၢမ်းၵဝ်ႁိုဝ်။ ၵႂႃႇတီႈပၢင်လဵင်ႉလူလႆႈယဝ်ႉ။ လႄႈ ပေႃးဢမ်ႇမီးၵၢၼ်လမ်ႇလွင်ႈလူင်လၢင်ၼႃႇ ယႃႇပေၶဝ်ႈမႃးတီႈၼႆႈ။ ၵႂႃႇတီႈပၢင်လဵင်ႉလူၼၼ်ႉၵမ်းလဵဝ်။ မႂ်းတေၵႂႃႇလႂ်လႃႇ။ ၶႃႈမီးၵၢၼ်လမ်ႇလွင်ႈ။ ထႃႇရုပတႃႉ ၵႂႃႇလႄႈ၊ ထိုင်ၶၢဝ်းယၢမ်းလူဝ်ႇလႆႈၼွၼ်းယဝ်ႉၼႃႇလုၵ်ႈ။ မႄႈ ၶႃႈတိုၵ်ႉၵျေႃႇယူႇ၊ ယွၼ်းယူႇထႅင်ႈဢိတ်းၼႃႇ။ ၸဝ်ႈပေႃႈ ယွၼ်းယူႇထႅင်ႈဢိတ်း။ ၼႄႇ သုၽရႃႇသီႇ၊ ပေႃးမၼ်းၶႂ်ႈယူႇထႅင်ႈၵေႃႈ ပၼ်မၼ်းသိုပ်ႇယူႇၵႂႃႇၵွၼ်ႇလႄႈ။ ၼေႃႈ တီႈၶႃႈ။ သူသိမ။ လုၵ်ႈတေၵိၼ်လဝ်ႈၼႆႁႃႉၼႆႉ။ သမ်ႉပေႃးဢမ်ႇလီဢၢႆပိူၼ်ႈသေဢိတ်းႁႃႉ။ ၶႃႈသမ်ႉၵိၼ်တူၺ်းၵူၺ်းယဝ်ႉၼႆႉမႄႈ၊ ဢမ်ႇလႆႈမဝ်းလဝ်ႈလူင်။ ဢမ်ႇလူဝ်ႇမႃးလၢတ်ႈၵႂၢမ်းၵႄႈတူဝ် ဢမ်ႇႁူႉႁႃႉ မိူဝ်ႈလဵဝ်ၼႆႉ။ ၸဝ်ႈထုၵ်ႇလီလႆႈႁဵတ်းလွင်ႈသင် လႄႈ ဢမ်ႇထုၵ်ႇလီႁဵတ်းလွင်ႈသင် ႁႂ်ႈမေႃႁူႉၽွင်ႈလႄႈ။ ဝႃႈတေႃႈလဵဝ်ၼႆႉ ထုၵ်ႇလီႁဵတ်းဢီႈသင် ဢၼ်ဝႃႈၼၼ်ႉ။ ၶႃႈဢမ်ႇၸႂ်ႈလုၵ်ႈဢွၼ်ႇယဝ်ႉ ဢၼ်ဝႃႈၼၼ်ႉ မႄႈႁဝ်းၵေႃႈလၢတ်ႈၵူၺ်း ဢမ်ႇၸႂ်ႈႁႃႉ။ ဝႃႈၶႃႈၼႆႉ ႁူႉလွင်ႈၽိတ်းလွင်ႈထုၵ်ႇယူႇ ဢၼ်ဝႃႈၼၼ်ႉ သုတ်းတီႈမႄႈႁဝ်းၵေႃႈ သွၼ်ပၼ်ၶႃႈ ဢမ်ႇၸႂ်ႈႁိုဝ်။ ၽႂ်ဢမ်ႇၽႂ်ၵေႃႈ မႃးသွၼ်ၵဝ်ယူႇတိၵ်းတိၵ်း၊ သူပေႃးဢမ်ႇဢိမ်ႇသေပွၵ်ႈႁႃႉ ၵဝ်ဝႃႈ။ ပၢင်တိုၵ်ႉတေႇၵူၺ်းၼင်ႇဢႃႈ၊ သိုပ်ႇၵိၼ်လဝ်ႈထႅင်ႈလႃႈႁဝ်း။ ၸူမ်းၸွမ်းယဝ်ႉ ၸဝ်ႈမႄႈမိူင်း၊ ဢၼ်တေႁဵတ်းႁေႃၶမ်းႁႂ်ႈပေႃးယဝ်ႉလႆႈ။ ၵူၺ်းၵႃႈဝႃႈ ၶိူင်ႈၸႂ်ႉတိုဝ်းႁဝ်းၼၼ်ႉ တေလႆႈပဵၼ်ဢၼ်လီလႄႈ လုၵ်ႉမႃးတီႈ။ ၸႂ်ႈဢေႃႈ၊ ၶိူင်ႈၸႂ်ႉတိုဝ်းၼၼ်ႉ တိုၼ်းတေလႆႈလီ မိူၼ်ၸိူင်ႉၼင်ႇဢၼ်ၸဝ်ႈႁဝ်းလၢတ်ႈၼၼ်ႉ။ လႄႈတေလႆႈၶိုတ်းၶၢဝ်းယၢမ်းၼႃႇ။ ၶႃသွင်ၵေႃႉၼႆႉ တေဢုပ်ႇလွင်ႈသင်ၵၼ်ဢေႈ။ လွင်ႈဢၼ်ၶႃႈဢုပ်ႇၼၼ်ႉ ၵဝ်တေၶဝ်ႈၵႂႃႇယူႇၸမ်ၸမ်သေ လၵ်ႉထွမ်ႇတူၺ်းၵွၼ်ႇ။ ၺႃးဢမ်ႇမီးၽႂ်ထၢင်ႇထိူမ်ႁဝ်းၼင်ႇၵဝ်ႇၵႂႃႇ။ လွင်ႈဢၼ်ႁဝ်းလႆႈၸႂ်ၵၼ်သေ ဢုပ်ႇၵၼ်ဝႆႉၼၼ်ႉ။ ဢမ်ႇမီးၽႂ်။ တေမႃးထၢင်ႇထိူမ် ၼိူဝ်ပိုၼ်းဝၼ်းလင်ၸဝ်ႈၸိူဝ်းၼၼ်ႉလေႃႈ။ ပႅၵ်ႉသမ်ႉဝႃႈ တေယၢမ်ႈမီးလွင်ႈသင်မႃးသေၵေႃႈယဝ်ႉ ပဵၼ်သင်လႄႈ ၸဝ်ႈသမ်ႉ တေၶႂ်ႈမႃးတူၵ်းၶိုၼ်း လွင်ႈဝၼ်းလင် ၸိူဝ်းဢၼ်ပူၼ်ႉၵႂႃႇယဝ်ႉၼၼ်ႉလႃႇ။ ၸဝ်ႈယႃႇပေမႆႈၸႂ် ၸွမ်းလွင်ႈၼႆႉသင်လႃႈ။ ၶႃႈႁူမ်ၸူမ်းၸွမ်း လၢၼ်ယိင်းၶႃႈ ဢၼ်တေလႆႈမႃးၶိုၼ်ႈပႂ်ႉ ၼႂ်းၶိူဝ်းၶုၼ်လူင်ၼႆႉ ၶႃႈၸူမ်းၸွမ်းတႄႉတႄႉၶႃႈဢေႃႈ။ ႁဵတ်းသင်လႄႈ မႃးၸုၵ်းမိူင်ယူႇတီႈၼႆႈလႃႇၼႆႉ၊ မီးလွင်ႈသင်လႃႇ။ ဢမ်ႇမီးလွင်ႈသင်ၶႃႈ။ ဢသေႃးၵႃႉ၊ ၵဝ်ပႂ်ႉတူၺ်းမႂ်းယူႇဢိူဝ်ႈၼႆႉ၊ မႂ်းၶႅၼ်းတႄႉယဝ်ႉႁႄႉ။ မႃးၵေႃႈလီယဝ်ႉ ၸဝ်ႈၸၢႆးသႃႇယႃႇမႃႉ။ ပဵၼ်ႁိုဝ်ၶႃႈလႃႇ၊ ၸွင်ႇပႃႈလီၶႃႈႁိုဝ်၊ ၸွင်ႇတေလႅပ်ႈၶႄႉပၼ်လႆႈၶႃႈ။ လီယူႇလူး။ လီယူႇလူးၼႆႁႃႉ။ ပေႃးၼၼ်ၵေႃႈ ပွင်ႇဝႃႈ မၼ်းပႆႇၵျႃႉၶႃႈၼႆႉ၊ ၶႃႈတေၸၢမ်းတူၺ်းထႅင်ႈ။ ဢိူဝ်ႈ ဢသေႃးၵႃႉ၊ မႂ်းပဵၼ်သင်လႃႇၼႆႉ၊ မီးၽႂ်လၢတ်ႈၵႂၢမ်းတိူဝ်ႉၸႂ်မႂ်းႁႃႉၼႆႉ ၸွင်ႇၸႂ်ႈ။ ၶူးသွၼ်ႁဝ်းမႃးလၢတ်ႈၶႃႈဝႃႈ ၶႃႈဢမ်ႇထုၵ်ႇလီ ဢမ်ႇထုၵ်ႇလီၶဝ်ႈပၢင်ၶေႉၶဵင်ႇပွၵ်ႈၼႆႉၼႆဝႃႈ။ မၼ်းၸဝ်ႈဝႃႈ တူဝ်ၶႃႈၼႆႉ မၼ်းဢမ်ႇပႆႇၽွမ်ႉၼႆၶႃႈဝႃႈ။ ၵူၺ်းၵႃႈ ၶႃႈဝႃႈ ၶႃႈၽွမ်ႉယဝ်ႉ တႃႇတေၶဝ်ႈပၢင်ၶေႉၶဵင်ႇပွၵ်ႈၼႆႉၼႆႉ ၶႃႈၽွမ်ႉတဵမ်တီႈယဝ်ႉၶႃႈၼႆႉၼႃႇ။ ၶႃႈတေၶဝ်ႈႁူမ်ႈပၢင်ၶေႉၶဵင်ႇ။ ၵူၺ်းၵႃႈဝႃႈ ၶူးသွၼ်ဢမ်ႇယုမ်ႇၸႂ်ၶႃႈ၊ မၼ်းဢမ်ႇပၼ်ၶႃႈၶဝ်ႈႁူမ်ႈပၢင်ၶေႉၶဵင်ႇ။ ၵူၺ်းၵႃႈ ၸဝ်ႈတေလႆႈယုမ်ႇၸႂ်ၶႃႈၼႃႇ။ ၶႃႈတိုၼ်းတေဢွင်ႇပေႉၼႂ်းပၢင်ၶေႉၶဵင်ႇပွၵ်ႈၼႆႉႁႂ်ႈလႆႈ။ ၶႃႈတေႁဵတ်းႁႂ်ႈၸဝ်ႈႁၼ်ဝႃႈ ၶႃႈမီးၼမ်ႉၵတ်ႉလႄႈ မီးတၢင်းၶတ်းၸႂ်တၢၼ်ႇလႂ်ဢၼ်ဝႃႈၼၼ်ႉ။ ၶႃႈတေႁဵတ်းႁႂ်ႈၸဝ်ႈဢမ်ႇၽိတ်းပိူင်ႈၼႂ်းတူဝ်ၶႃႈသေဢိတ်းၶႃႈ။ ၵဝ်တေၸွႆႈလၢတ်ႈပၼ်ၸဝ်ႈပေႃႈ ႁႂ်ႈၸွႆႈလၢတ်ႈပၼ်ၶူးသွၼ်ၵူၺ်း။ မႂ်းယႃႇမႆႈၸႂ်သင်။ ဢမ်ႇတၢပ်ႈၶႃႈ၊ ဢမ်ႇတၢပ်ႈႁဵတ်းၸိူင်ႉၼၼ်။ ႁဝ်းလူဝ်ႇလႆႈႁဵတ်းႁင်းၵူၺ်း လူၺ်ႈတူဝ်ၸဝ်ႈၵဝ်ႇဢေႃႈ။ ႁႂ်ႈႁဝ်းမီးတၢင်းမၼ်ႈၸႂ်ၼိူဝ်တူဝ်ၸဝ်ႈၵဝ်ႇသေ ႁဵတ်းလႆႈဢဝ်ႁင်းၵူၺ်း။ ၵဝ်တိုၼ်းယုမ်ႇဝႃႈ ၸဝ်ႈပေႃႈတေႁၼ်လီၸွမ်း။ မႃးလႃႈ။ ၵႂႃႇလႂ်။ ၵႂႃႇတီႈပၢင်လဵင်ႉလူၼၼ်ႉၼႃႇ၊ ႁႃးၵႂႃႇၸွမ်းၵၼ်ၵႂႃႇ။ ၶႃႈဢမ်ႇၵႂႃႇ၊ ၶႃႈဢမ်ႇၶႂ်ႈၵႂႃႇ။ ဢသေႃးၵႃႉ၊ ၵဝ်ႁူႉဝႃႈမႂ်းတိုၵ်ႉၶမ်ၸႂ်ယူႇ၊ ၵူၺ်းၵႃႈမႂ်းယႃႇၶီၸႂ်၊ မၼ်းဢမ်ႇမီးလွင်ႈလီၶမ်ၸႂ်သင်သေ။ မႃးလႃႈ၊ ႁႃးၵႂႃႇတီႈပၢင်လဵင်ႉလူသေ ၵိၼ်ၵျေႃႇၵျေႃႇၸွမ်းၵၼ်ဢေႃႈၼႃႇ။ ၶႃႈၶွပ်ႈၸႂ်ၼႃႇ၊ ၵူၺ်းၵႃႈၶႃႈလူဝ်ႇၽိုၵ်းၽွၼ်ႉထႅင်ႈဢေႃႈ။ ပေႃးၼၼ်ၵေႃႈ ႁႃးၵႂႃႇၵမ်းဢွၼ်ႇဢႅတ်ႉၵူၺ်း၊ ၵမ်းၸင်ႇၵွႆႈမႃးၽိုၵ်းၸွမ်းၵၼ်ၵေႃႈလႆႈၼႃႇၼႆႉ။ ႁႃးၵႂႃႇတီႈပၢင်လဵင်ႉလူႁေၵေႃႈ ႁႃတၢင်းၵိၼ် ၵိၼ်ဢိမ်ႇဢိမ်ႇႁႅၼ်ႇၵႂႃႇ။ လွင်ႈၽိုၵ်းၽွၼ်ႉၼႆႉ မႂ်းယႃႇပေမႆႈၸႂ်ၼႃႇလူး။ ၵဝ်ယုမ်ႇဝႃႈ မႂ်းတိုၼ်းတေႁဵတ်းလႆႈယူႇယဝ်ႉ။ ၶႃႈႁူႉယူႇ ၵူၺ်းၵႃႈၶႃႈ ၶႂ်ႈၽိုၵ်းၽွၼ်ႉထႅင်ႈ ႁႂ်ႈမၼ်းသမ်ႉပေႃး။ ပေႃးၼၼ်ၵေႃႈ ပေႃးမႂ်းဢမ်ႇၵႂႃႇၵေႃႈ ၵဝ်ၵေႃႈဢမ်ႇၵႂႃႇဢေႃႈၵဝ်။ ၵူၺ်းၵႃႈၶႃႈၵေႃႈၶႂ်ႈ ၸႂ်ႈၸဝ်ႈၵွၼ်ႇၼေႃႈ။ ၵႂႃႇၸွမ်းၵၼ်လႃႈ တေၵႂႃႇဢမ်ႇၵႂႃႇ။ ၵႂႃႇၵေႃႈလႆႈ။ တၢင်းတိုဝ်ႉမႂ်းဢမ်ႇပေႉၵဝ်ႁိုဝ်။ ၵႂႃႇလၢႆးသိူဝ်ႈလၢႆးၶူဝ်းႁေၵွၼ်ႇၵႂႃႇ။ သိူဝ်ႈၼႆႁႃႉ လၢႆးႁႅင်းလႃႇ။ ၵေႃႈမၼ်းပဵၼ်ၽိင်ႈထုင်းမၼ်းလႄႈ။ ပေႃးတေၶဝ်ႈပွႆးၶဝ်ႈလၢမ်းၼႆႉ ပိူၼ်ႈလၢႆႈၶူဝ်းလၢႆႈလဵင်းႁေၵႂႃႇ။ ပႅၵ်ႉသမ်ႉဝႃႈ တေလၢႆႈသိူဝ်ႈလၢႆႈၶူဝ်းၵေႃႈ ၶႃႈတိုၵ်ႉပဵၼ်ၵေႃႉၵဝ်ႇၵူၺ်းလႄႈ။ မၼ်းဢမ်ႇပဵၼ်သင်။ ၵႂႃႇ ၵႂႃႇ ၵႂႃႇၸွမ်းၵၼ်ၼႃႇ ၵႂႃႇလၢႆႈသိူဝ်ႈၶူဝ်း။ ပေႃးၼၼ်ၵေႃႈ ၸဝ်ႈၸၢႆးသႃႇယႃႇမႃႉ ယေႃးၶိင်းၶႃႈ။ မႂ်းပဵၼ်ၽႂ်ၼႆ လၢတ်ႈမႃးလူး။ တၢင်ႇႁူဝ်ပဵၼ်ၸဝ်ႈႁဝ်း တီႈၶႃႈၼေႃႈ။ ၼႆႉသူၼၢင်းဢၢၼ်းႁဵတ်းဢီႈသင်လႃႇၼႆႉႁႃႉ။ ၶႃႈမႃးပၼ်ထၢင်ႇၸဝ်ႈႁဝ်းၶႃႈဢေႃႈ။ ပၼ်ၽၢင်ႉႁဝ်းၼႆႁႃႉ။ ပေႃးၸဝ်ႈႁဵတ်းႁႂ်ႈပီႈၼၢင်းၶႃႈတူၵ်းၼမ်ႉတႃတႄႉ ၶႃႈတေဢဝ်ၸဝ်ႈတၢႆ ယွၼ်းပၼ်ၽၢင်ႉဝႆႉၽၢႆႇၼႃႈ။ ၸဝ်ႈႁဝ်းၶႃႈ၊ ၼႆႉပဵၼ်လုၵ်ႈယိင်းၶႃႈၵူၺ်းၶႃႈ။ ၶႅၼ်းတေႃႈ ပွႆႇဝၢင်းၶႂၢင်းပၼ်မၼ်းၼၢင်းသေၵမ်း၊ ယႃႇပေဢဝ်တၢင်းၽိတ်းမၼ်းၼၢင်းသေၵမ်းၶႃႈ။ ၶႃႈၶႂ်ႈယဝ်ႉယွၵ်ႇ ၸဝ်ႈပီႈၼၢင်းလဵၼ်ႈၵူၺ်းၶႃႈ။ ၶႅၼ်းတေႃႈ ၸဝ်ႈၼိူဝ်ႁူဝ်ႁဝ်းၶႃႈ ၶႂၢင်းပၼ်ၶႃႈသေၵမ်း။ ႁဝ်းပေႃးတူၵ်းၸႂ်ပႅတ်ႈမူတ်းဢိူဝ်ႈၼႆ။ တူၵ်းၸႂ်ယွၼ်ႉပိူဝ်ႈ သူၼၢင်းႁၼ်ထိုင်တီႈငၢမ်ႉၶုၺ်ႈ လွင်ႈႁူမ်ႇလူမ်ႈၽေး ႁေႃၶမ်းႁဝ်းၸႅင်ႈလႅင်း။ ၶႂ်ႈၼႄၵဝ်ႁႃႉၼႆ။ ယိင်းၸင်ႇလႆႈပူၼ်ႉပႅၼ်ၶဝ်ႈမႃးထိုင်တီႈၼႆႈ လႆႈငၢႆႈငၢႆႈလူမ်လူမ်။ ႁႂ်ႈယူႇလီၵိၼ်ဝၢၼ်။ ၶိူဝ်းသူၼႆႉတႄႉ ၸိုင်ပေႉမႃးမေႃပႅၵ်ႇတႄႉယဝ်ႉၼေႃ။ ဢႁိင်ႇၵလႃႇ၊ ႁဵတ်းသင်လႄႈ ၼွင်ႉမႃးတီႈၼႆႈလႃႇ။ ပၢင်သိူဝ်းၸိူင်ႉၼႆ တေႁဵတ်းႁိုဝ်ပၼ်မၼ်းၵၢတ်ႈၵႂႃႇၶႃႈလႃႇ။ ၸူမ်းၸွမ်းယဝ်ႉၶႃႈ။ ၸူမ်းၸွမ်းပီႈၼၢင်းတႄႉ။ ၼွင်ႉဢွၵ်ႇၶၢဝ်းတၢင်းမႃးၵႆ တေႁိူဝ်ႉတႄႉဢိူဝ်ႈၼႆႉ ၵႂႃႇလိုဝ်ႈသေၵွၼ်ႇလႄႈ။ ပီႈၼၢင်းဝႃႈတႄႉ ၼွင်ႉၵႂႃႇၼွၼ်းလိုဝ်ႈႁိူဝ်ႉသေၵွၼ်ႇလႃႈ။ ၵမ်းလႄႈ ယႃႇၽုမ်ႈၵႂႃႇ၊ ႁႂ်ႈႁဝ်းလႆႈႁူမ်ႇလူမ်ႈသူ ၵႂႃႇတီႈဢၼ်သူတေလႆႈလိုဝ်ႈသဝ်းၼၼ်ႉသေၵမ်းလႃႈ။ ႁႂ်ႈႁဝ်းလႆႈမီးသုၼ်ႇလီဢၼ်ၼၼ်ႉသေၵမ်း။ ၼၼ်ႉပဵၼ်လုၵ်ႈၸၢႆးလူင်ၵဝ် ၸဝ်ႈၸၢႆးသုသိမဢိူဝ်ႈၼၼ်ႉ။ ၵူၼ်းဢၼ်တေလႆႈႁႂ်ႈပိူၼ်ႈၸွမ်းႁူမ်ႇလူမ်ႈၼႆႉ ပဵၼ်ၵူၼ်းတႃမွတ်ႇဢမ်ႇႁၼ်တၢင်းၵူၺ်းဢိူဝ်ႈ။ သူထုၵ်ႇလီၵပ်းသိုပ်ႇတူဝ်ၸဝ်ႈၵဝ်ႇပၼ် ၵေႃႉဢၼ်ၸၼ်ႉသုင်သေသူ။ ၵူၼ်းယိင်းၵေႃႉၼႆႉတႄႉ သမ်ႇမႅၼ်ႈထူၼ်ႈယဝ်ႉႁေ။ ၵဝ်ၼႆႉတႄႉ ႁၼ်မၼ်းၼၢင်းပွၵ်ႈလဵဝ်ၵူၺ်းၵေႃႈ ၵဝ်ပေႃးၵျိူၵ်ႈၼႃႇဢေႃႈၼႆ။ ဢမ်ႇတၢပ်ႈလူဝ်ႇႁဵတ်းၼႄႁၢင်ႈၼႄၽၢင်မၼ်း ပေႃးပဵၼ်တႃႇၼၼ်ႉၵေႃႈလႆႈ။ ဝႃႈလုၵ်ႈဢမ်ႇလႆႈမီးလွင်ႈတဵမ်ဢူၵ်းတဵမ်ၸႂ် ၼႂ်းပွႆးပၢင်ၶႅၵ်ႇပွၵ်ႈၼႆႉ။ ပွႆးပၢင်ၶႅၵ်ႇၼႆႉ မီးလွင်ႈမီးတၢင်းမၼ်းဢိူဝ်ႈ။ ဢမ်ႇဝႃႈလုၵ်ႈတေလႆႈၸႂ်ႁိုဝ် ဢမ်ႇလႆႈၸႂ်ၵေႃႈယဝ်ႉ ၵူၺ်းၵႃႈလုၵ်ႈၵေႃႈဢမ်ႇမီးသုၼ်ႇထဵင်ၶိုၼ်းလွင်ႈၼႆႉ။ ၸွင်ႇပွင်ႇၸႂ်ႁိုဝ် လုၵ်ႈတေၵႃႈလႆႈႁဵတ်းပုၼ်ႈတႃႇဢၼႃႇၵၢတ်ႈႁဝ်းမိူဝ်းၼႃႈ။ ႁဝ်းၶတ်းၸႂ်မႃးထိုင်တီႈၼႆႈယဝ်ႉ မၼ်းဢမ်ႇၵိုတ်းလႆႈ။ ယႃႇႁႂ်ႈၽႅၼ်ၵၢၼ်ၼႆႉလူႉယွၼ်ႉလုၵ်ႈၵေႃႉလဵဝ်လႄႈ။ ပေႃးမၼ်းၶႅမ်ႉလႅပ်ႈၵူႈလွင်ႈယဝ်ႉ မၼ်းတေလီတၢၼ်ႇႁိုဝ်။ လႅၵ်ႈၼႆၼၼ်ႉ။ ဢူၺ်းၵေႃႉ ႁဝ်းထၢင်ႇတႄႉ ႁဝ်းတေၺႃးပိူၼ်ႈၸူၼ်ၸွမ်းတၢင်း ယွၼ်ႉပိူဝ်ႈၶူဝ်းငိုၼ်းၶူဝ်းၶမ်းၸိူဝ်းၼႆႉယဝ်ႉမူႇ။ ဢူၺ်းၵေႃႉ ႁၢမ်ႈၵဵၵ်ႈၶူဝ်းတွၼ်ႈႁဝ်းၼႄႇ။ ၵဵၵ်ႈၽႅဝ်ဢေႃႈ ၶႅမ်ႉၼႃႇလူင်ၼႆႉ။ ဝႃႈလႃႈၵေႃႉၼၼ်ႉ ပဵၼ်ဢသေႃးၵႁႃႉၼၼ်ႉ ၸွင်ႇတေၸႂ်ႈမၼ်း။ ဢမ်ႇတၢၼ်ႇပဵၼ်မၼ်းလႆႈယူႇ။ ဢၼ်သူလႆႈမႃးယူႇတီႈၼႆႈၼႆႉ လီတႄႉယဝ်ႉၼႃႇ။ မိူဝ်ႈၽုၵ်ႈၼႆႉ တေမီးပၢင်ၶေႉၶဵင်ႇ တီႈမိူင်းႁဝ်း၊ ယုမ်ႇယမ်ဝႃႈ သူတေၵဵၵ်ႈယူႇ။ ဢေႃႈ သူလူး၊ သူသမ်ႉၵဵၵ်ႈႁဵတ်းသင်လၢႆလၢႆလႃႇ။ ၶႃႈၼၢင်း ၵဵၵ်ႈလွင်ႈၵႃႈဝႅၼ်ၶႃႈဢေႃႈ။ ၵႄႈတႄႉႁႄႉ။ တႄႉၶႃႈႁႃႉ။ ႁဝ်းဝႃႈတႄႉ မိူဝ်ႈၽွင်းသူၵႃႈၼၼ်ႉ ပိူၼ်ႈတေပၵ်းတႃတူၺ်းသူၵေႃႉလဵဝ်၊ ႁဝ်းယုမ်ႇၸိူင်ႉၼၼ်။ ၸဝ်ႈမႄႈ၊ ၼႆႉဢူၺ်းၵေႃႉၶႃႈ ဢသေႃးၵ။ ဢသေႃးၵ၊ မႂ်းၼုင်ႈၶူဝ်းဢၼ်ၼႆႉယဝ်ႉ၊ ၵဝ်ပေႃးဢမ်ႇၶႂ်ႈတွင်းလႆႈယဝ်ႉၼႆ။ ၶူဝ်းၸုမ်ႇၼႆႉၼႆႉ ၶႃႈၵေႃႈတွၼ်မၼ်းဢေႃႈၼႆ ၸဝ်ႈမႄႈ။ ၸွင်ႇမႄႈႁဝ်းဝၢင်းမိူၼ်ၸဝ်ႈၸၢႆးႁိုဝ်လႃႇၼႆ။ ၵူၺ်းၵႃႈ မႂ်းယႃႇပေၵိူဝ်းထၢင်ႇဝႃႈ ၸဝ်ႈၵဝ်ႇတေပဵၼ်ၸဝ်ႈၸၢႆးလႆႈလႃးလႃးၼႃႇ။ ၸဝ်ႈမႄႈၵေႃႈ ဢသေႃးၵၼႆႉ ပဵၼ်ဢူၺ်းၵေႃႉၶႃႈ။ မႂ်းၼႆႉၵေႃႈ သမ်ႉပေႃးဢမ်ႇႁူႉသင်သေဢိတ်း။ ပုၼ်ႈတႃႇၵူၼ်းၶိူဝ်းၶုၼ်လႄႈ ၵူၼ်းဝၢၼ်ႈၼွၵ်ႈၼႃးပၢင်ႇၼႆႉ ဢမ်ႇမီးဝၼ်းပဵၼ်ဢူၺ်းၵေႃႉၸႅတ်ႈၸၢင်ႇလႆႈၵူၺ်း မႂ်းၶႂ်ႈႁူႉ။ တွင်းဝႆႉလီလီလႄႈလုၵ်ႈ။ လုၵ်ႈယႃႇပေယုမ်ႇၸႂ်ၶဝ်ပူၼ်ႉတီႈ။ ပေႃးၶႂ်ႈလႆႈလွင်ႈလီၵေႃႈ ယုမ်ႇမႄႈလႃႈ။ ၸဝ်ႈမႄႈ။ ဢမ်ႇလူဝ်ႇလၢတ်ႈသင်တီႈၸဝ်ႈၼၢင်းယဝ်ႉ။ ၶႃႈတေတွင်းၵႂၢမ်းသွၼ်မၼ်းၼၢင်းဝႆႉ။ ၶႃႈယိၼ်းၸူမ်းတႄႉယဝ်ႉၶႃႈ ဢၼ်ၸဝ်ႈႁဝ်းသွၼ်ၶႃႈလွင်ႈၼႆႉၼႆႉ။ ယႃႇမႆႈၸႂ်ၼႃႇဢူၺ်းၵေႃႉ၊ ဢၼ်ၸဝ်ႈၼၢင်းႁဝ်းသွၼ်မႃးၼၼ်ႉ ႁဝ်းတေတွင်းဝႆႉလီလီ။ ဝႃႈၸၼ်ႉၶႃႈၼႆႉ ဢမ်ႇပဵင်းဢူၺ်းၵေႃႉႁဝ်းလႆႈ။ ၶွပ်ႈၸႂ်ထိုင် ၶိင်းၵျွင်းၶမ်း ဢုင်းမေႇ၊ ၼၢႆးၶမ်းလိုၼ်း လုၵ်ႈၸၢႆး ၸၢႆးယီႈမူၼ်ႇ ၶဝ်တင်းႁိူၼ်း မၢၼ်ႈႁၢင်းသႃႇ ဝဵင်းၼမ်ႉၶမ်း။